မႂ်ႇသုင်ၶႃႈ။ သင်ၸိူဝ်ႉဝႃႈ ႁဝ်းပဵၼ်ၵူၼ်းမႂ်ႇ ဢမ်ႇၼၼ်ၵေႃႈ ပႆႇယၢမ်ႈသင်ႇၶွင်သေပွၵ်ႈၼၼ်ႉၼႆ ႁဝ်းတေၶဝ်ႈတီႈလႂ်ၶႃႈၼေႃႈ။ ဢွၼ်တၢင်းသုတ်းၼႆ ႁဝ်းၶဝ်ႈမႃးတီႈလိင်ႉၼႆႉၶႃႈၼေႃႈ။ ဢွၼ်တၢင်းသုတ်းၼႆ ၶဝ်ႈမႃးတီႈလိင်ႉၼႆႉၶႃႈၼႃႈ။ သင်ၸိူဝ်ႉဝႃႈ ၶဝ်ႈမႃးႁွတ်ႈၼႂ်းရပူပ်ႇယဝ်ႉၼႆ ႁဝ်းၶႃႈလူင်းမႃးပၼ်တၢင်းတႂ်ႈၶႃႈၼေႃႈ။ ႁဝ်းမႃးတဵၵ်းပၼ်တီႈ เริ่มสั่งสินค้าได้เลย ၼႆႉၶႃႈၼေႃႈ။ တီႈသွမ်ႇသွမ်ႇၼႆႉၶႃႈၼေႃႈ။ တီႈဢၼ်မီးပႂ်ႉၵၢင်သွမ်ႇသွမ်ႇၼႆႉၶႃႈၼေႃႈ။ ႁဝ်းတဵၵ်းပၼ်ၼိုင်ႈၵမ်းၼႆႉၶႃႈၼေႃႈ။ ဢူဝ်ႇၶေႇၶႃႈ ၵမ်းၼႆႉၼႆႉ ႁဝ်းတေလႆႈႁၼ်ဝႃႈ မၼ်းတေမီးလၢႆလၢႆမဵဝ်းၶႃႈၼေႃႈ။ မၼ်းတေမီးလၢႆလၢႆမဵဝ်းၼႆႉ ၶူဝ်းၶွင်တင်းမူတ်းမူတ်းၶႃႈၼႆႉၼႃႈ။ သင်ၸိူဝ်ႉဝႃႈ ၶႃႈတေဢဝ် ပိူင်တႅၵ်ႈမၼ်းၼႆႉ ၶႃႈတေဢဝ်တူဝ်ၼႆႉၶႃႈၼေႃႈ။ တၢင်းၼိူဝ်သုတ်းၼႆႉၼႆႉ ၶႃႈတေတဵၵ်းပၼ်တၢင်းလင်ၶႃႈၼႃႈ။ တေလႆႈတဵၵ်းပၼ်တၢင်းလင်ၼႆႉၶႃႈၼေႃႈ။ ဢူဝ်ႇၶေႇ ပွင်ႇဝႃႈ ပေႃးႁဝ်းၶိတ်ႇပၼ်ၼိုင်ႈဢၼ် ၶျႅၵ်ႉထုၵ်ႇပၼ်ၼိုင်ႈဢၼ်ၼႆၵေႃႈ လႆႈယဝ်ႉၶႃႈၼေႃႈ။ ဝၢႆးသေၼၼ်ႉၼႆႉ လူင်းတၢင်းတႂ်ႈသုတ်းသုတ်းၶႃႈၼေႃႈ။ လူင်းမႃးတၢင်းတႂ်ႈသုတ်းသုတ်း ၵႄႈတဵၵ်းပၼ်ၼိုင်ႈၵမ်းၶႃႈၼေႃႈ။ မၼ်းၵေႃႈတေမႃးႁွတ်ႈၼႃႈၼႆႉၶႃႈၼႃႈ။ ယဝ်ႉၵေႃႈ တၢင်းၼိူဝ်ၼႆႉၼႆႉ မၼ်းတေၸႂ်ႉႁဝ်းသႂ်ႇၸိုဝ်ႈႁဝ်းၶႃႈၼေႃႈ။ မၼ်းသႂ်ႇၸိုဝ်ႈႁဝ်းၶႃႈၼေႃႈ။ မၢႆသွင်ၼၼ်ႉ တေၸႂ်ႉသႂ်ႇပၼ် မၢႆႁိူၼ်းႁဝ်းၶႃႈၼေႃႈ။ မၢႆႁိူၼ်းႁဝ်း 1 2 3 ၼႆႉ။ ဢူဝ်ႇၶေႇ หมู่ที่ ၼႆႉ ဢၼ်ၼႆႉ ႁဝ်းယူႇ หมู่ที่ ၵႃႈႁိုဝ်ၼႆၵေႃႈ သႂ်ႇၶႃႈၼေႃႈ။ သင်ၸိူဝ်ႉဝႃႈမီးၼႆၵေႃႈ ႁဝ်းသႂ်ႇပၼ် แดช ၼိုင်ႈဢၼ်ၶႃႈၼႃႈ။ သႂ်ႇပၼ်ႁၢင်ႈလူပ်းၼိုင်ႈဢၼ်ၼႆၶႃႈၼေႃႈ။ မၼ်းပဵၼ်သွႆးဢီႈသင် တီႈႁဝ်းယူႇၼၼ်ႉၶႃႈၼေႃႈ။ သင်ၸိူဝ်ႉဝႃႈမီးၼႆၵေႃႈ ႁဝ်းသႂ်ႇပၼ် แดช ထႅင်ႈဢၼ်ၼိုင်ႈၶႃႈၼေႃႈ။ တၼူၼ်သင်ၼႆၵေႃႈ รามอินทรา ၶႃႈၼႃႈ รามอินทรา ဢူဝ်ႇၶေႇ ဢၼ်ၼႆႉ รามอินทรา သႂ်ႇၶႃႈၼေႃႈ။ ဢူဝ်ႇၶေႇ จังหวัด သင် တီႈႁဝ်းယူႇၼၼ်ႉ။ ဢူဝ်ႇၶေႇ ၶႃႈတေသႂ်ႇ ၵပ်ႉပီႇ ၶႃႈၼေႃႈ။ ၵမ်းၼႆႉ ႁဝ်းယူႇဢမ်းၽိူဝ်းဢီႈသင်ၵေႃႈ သႂ်ႇဢမ်းၽိူဝ်းၼၼ်ႉၶႃႈၼႃႈ။ ၸႄႈဝဵင်းဢီႈသင်ၼႆ။ ဢူဝ်ႇၶေႇ ၵမ်းၼႆႉ တၢင်းတႂ်ႈၼႆႉ ตำบล ဢီႈသင် ဢၼ်ႁဝ်းယူႇၶႃႈၼေႃႈ။ ယဝ်ႉမႃးသႂ်ႇ လႄႈ ပႃႇသဵၼ်ႇၼႆႉ မၼ်းၼၼ်ႉၼႆႉ ရႁတ်ႉတီႈဢၼ်ႁဝ်းသင်ႇၶွင် သူင်ႇၶွင်ၶႃႈၼႃႈ။ ယဝ်ႉၵေႃႈ မႃးသႂ်ႇပၼ် เบอร์โทร เบอร์โทรศัพท์ႁဝ်းၶႃႈၼႃႈ။ ဢူဝ်ႇၶေႇ ၼႂ်းၼႃႈၼႆႉၼႆႉ ယွၼ်ႉပိူဝ်ႈသင်လႄႈ ႁဝ်းတေလႆႈၵွၵ်ႇၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပိူၼ်ႈတေသူင်ႇမိူဝ်း တီႈယူႇႁဝ်းၼၼ်ႉၶႃႈၼေႃႈ။ ပဵၼ်ၶေႃႈမုၼ်း တီႈဢၼ်ပိူၼ်ႈတေသူင်ႇၶွင်မိူဝ်း တီႈဢၼ်ႁဝ်းယူႇၼၼ်ႉၼႆၶႃႈၼေႃႈ။ ပေႃးဝႃႈႁဝ်းသႂ်ႇမႅၼ်ႈၼႆၵေႃႈ ၶွင်ၵေႃႈတေႁွတ်ႈထိုင်ႁဝ်းၶႃႈၼေႃႈ။ သင်ၸိူဝ်ႉဝႃႈႁဝ်းသႂ်ႇၽိတ်းၼႆၵေႃႈ မၼ်းၵေႃႈတေဢမ်ႇႁွတ်ႈၶႃႈၼေႃႈ။ ပိူဝ်ႈၼၼ် ၾၢင်ႉတႃႇတေသႂ်ႇၶႃႈၼေႃႈ။ ဢူဝ်ႇၶေႇ ၶၼ်ႈတွၼ်ႈထတ်းပႆၵေႃႈ သင်ၸိူဝ်ႉဝႃႈယဝ်ႉၶႃႈၼေႃႈ။ သင်ၸိူဝ်ႉဝႃႈႁဝ်းယဝ်ႉယဝ်ႉၼႆ ႁဝ်းၵေႃႈတဵၵ်းပၼ်ၶၼ်ႈတွၼ်ႈထတ်းပႆၼႆၶႃႈၼႃႈ။ ၶၼ်ႈၼႆႉလႆႈၶႃႈၼေႃႈ။ ဢူဝ်ႇၶေႇ မၼ်းတေမီးသွင်ဢၼ်ၶႃႈၼေႃႈ။ ဢၼ်တၢင်းၼိူဝ်ၼႆႉၼႆႉ တၢင်းၼိူဝ်ၼႆႉၶႃႈၼေႃႈ မၼ်းတေၸႂ်ႉႁဝ်းႁပ်ႉ QR code လႆႈတင်းတႄႉၼႆႉၼႆ သင်ႁဝ်းမီးပၢတ်ႉၶရေႇတိတ်ႉၼႆၵေႃႈ ၸၢႆႇပၢတ်ႉၶရေႇတိတ်ႉၶႃႈၼေႃႈ။ ယဝ်ႉၵေႃႈ ၶၼ်ႈတွၼ်ႈမႃးၼႆႉ ႁဝ်းၵေႃႈတေသႂ်ႇပၼ် QR code ၶႃႈၼေႃႈ။ ယဝ်ႉၵေႃႈ တဵၵ်းပၼ်ဝႃႈ ၶၼ်ႈတွၼ်ႈထတ်းပႆၼႆၶႃႈၼႃႈ။ တဵၵ်းပၼ်တီႈၼႆႈ။ သင်ၸိူဝ်ႉဝႃႈ မႃးႁွတ်ႈၼႃႈၼႆႉၼႆ ႁဝ်းၵေႃႈတဵၵ်းပၼ် สั่งซื้อสินค้า ၼႆၶႃႈၼႃႈ။ ဢူဝ်ႇၶေႇ ပေႃး สั่งซื้อสินค้า ယဝ်ႉၼႆ မၼ်းတေဝႃႈ สำเร็จ ၼႆၶႃႈၼႃႈ။ ဢူဝ်ႇၶေႇ ပႂ်ႉၵမ်းၼိုင်ႈၶႃႈၼေႃႈ။ ပႂ်ႉၵမ်းၼိုင်ႈၼႆ ဢူဝ်ႇၶေႇ ပေႃးမႃးႁွတ်ႈၼႃႈၼႆႉၼႆ ႁဝ်းလူဝ်ႇသၵႅၼ်ႇၸၢႆႇၶႃႈၼႃႈ။ တေသၵႅၼ်ႇၸၢႆႇၼၼ်ႉၼႆ ႁဝ်းတေလႆႈတၢဝ်းလူတ်ႇၵေႃႈလႆႈ ဢမ်ႇၼၼ်ၵေႃႈ ႁဝ်းၵေႃႈၶႅပ်းၼႃႈၸေႃးမၼ်းသေလႄႈ ၵႂႃႇၸၢႆႇၼႂ်းပၢၼ်ႁဝ်းၵမ်းလဵဝ်ၼၼ်ႉၶႃႈၼေႃႈ။ ၵႂႃႇတဵၵ်းတီႈဝႃႈ သၵႅၼ်ႇၸၢႆႇၼႆ တီႈၼႂ်းပၢၼ်ႁဝ်းၼၼ်ႉၶႃႈၼႃႈ။ ၵေႃႈ ပေႃးယဝ်ႉၵေႃႈယဝ်ႉၶႃႈၼေႃႈ။ ႁဝ်းဢမ်ႇလူဝ်ႇသူင်ႇသလိပ်ႉမၼ်း ဢမ်ႇလူဝ်ႇသူင်ႇသင်ယဝ်ႉၶႃႈၼႃႈ။ ပေႃးဢူၼ်းငိုၼ်းယဝ်ႉၵေႃႈ ယဝ်ႉယဝ်ႉၼႆၶႃႈၼေႃႈ။